ယဝ်ႉၵေႃႈ ႁူႉၶႃႈၼႃႇ ပၢင်တၢႆးလမ်းမႃ ဢမ်ႇၸႂ်ႈ မႃၼၼ်ႉ တေလမ်းပၢင်တၢႆးၶႃႈၼႃႇ တူၺ်းတႄႉ ဢလူဝ်း ပၢင်တၢႆးတူဝ်လဵၵ်ႉလဵၵ်ႉၶႃႈၼႃႇ မႃသွင်တူဝ် တူဝ်ယႂ်ႇယႂ်ႇ ၶႃယၢဝ်းႁေၶႃႈၼႃႇ လႅၼ်ႈ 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 လုၵ်ႈပေႃႉ ဢလူဝ်း လႅၼ်ႈ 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 ဢလူဝ်း ၵူၼ်းပေႃႉၵေႃႈ ပေႃးၶႂ်ႈၶိုတ်းၶႂ်ႈၶတ်းဢႃႈၼႃႇ ဢလူဝ်း လီလူပိူၼ်ႈၼႃႇၶႃႈၼႃႇ တူၺ်းလူး ၼႂ်းပၢင်ၼႆႉ ဢမ်ႇၸၢင်ႈၶဝ်ႈယုမ်ႉၶဝ်ႈယွမ်ႇၶႃႈၼႃႇၼၼ်ႉ လႅၼ်ႈတီႈလႅၼ်ႈဝႃႈၼၼ်ႉ တူၺ်းလူး ၼႂ်းတူင်ႈၼႂ်းၼႃး ၼႂ်းပႃႇၼႂ်းယုင်းၼၼ်ႉ တင်းၼမ်ႉတင်းၼိမ်ၼႆႉၶႃႈၼႃႇ တူၺ်းလူး ဢလူဝ်း သွင်တူဝ် တေထိုင်လွတ်ႈၵေႃႈ မူၼ်ႈၼေႃႈ သူးတွင်းႁႂ်ႈလွတ်ႈၶႃႈၼႃႇ ဢလူဝ်း လႅၼ်ႈ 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 ၵွၵ်း ငွၵ်း ဢလူဝ်း ႁိူၺ်း တူၺ်းၶႃႈၼႃႇ ဢလူဝ်း လီလူပိူၼ်ႈၼႃႇၼေႃႈ တူၺ်းၶႃႈလူး ပၢင်ၵေႃႈ ပေႃးဢမ်ႇမီးယုမ်ႉမီးယမ်းဢိတ်းၼႃႇၼေႃႈ ဢလူဝ်း ၵူၼ်းပေႃႉၵေႃႈ ဢမ်ႇၶႂ်ႈပေႃႉၶိုတ်းပေႃႉၶတ်းဢႃႈၶႃႈၼႃႇ တူၺ်းလူး မၼ်းဢဝ်မႃမၼ်းလမ်းၶႃႈၼႃႇ ယဝ်ႉၵေႃႈ မၼ်းပေႃႉၸွမ်းၶႃႈၼၼ်ႉ တူၺ်းလႄႈ ၸဝ်ႈၶွင်မႃၼၼ်ႉၶႃႈၼႃႇ မၼ်းပေႃႉၶႃႈၼႃႇ ဢလူဝ်း လႅၼ်ႈဢႃႈ ၺႃးတၢင်းၵေႃႈမႃးလႄႈ လွတ်ႈဢႃႈၵႃႈႁႃႉလႄႈ ၵေႃႈမႃးၼႆႉၼႃႇ လႅၼ်ႈၼႃႇ လႅၼ်ႈၼႃႇ လုၵ်ႈပေႃႉ လႅၼ်ႈၼႃႇ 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 လႅၼ်ႈ ဢလူဝ်း ၶႃမၼ်းၼမ်ႉယၢဝ်းၼႃႇၶႃႈၼႆႉ မႃတၢင်းၼႆႉၼႃႇ။